မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ UN မိူဝ်ႈလဵဝ်ၼႆႉ ငဝ်းလၢႆးၵေႃႈဢမ်ႇပေႃးလီ သင်ၸိူဝ်ႉၼင်ႇဝႃႈ UN ႁူပ်ႉထူပ်းၺႃးလွင်ႈၶွင်ႉၶမ် ဢမ်ႇၸၢင်ႈႁဵတ်းၵၢၼ် ဢမ်ႇၸၢင်ႈပၼ်ႇၵၢၼ်လီလီၼၼ်ႉ တေၸၢင်ႈတိူဝ်ႉၶိုၵ်ႉၽူႈလႂ်ၽႂ်ၽွင်ႈၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇပေႃးႁိုင်သင်ၼႆႉၶႃႈၼေႃႈ ၵေႃႈယူႇတီႈ ၽူႈၼမ်းၼႂ်းၵူႈလွင်ႈလွင်ႈ UN ဢၼ်မီးၸိုဝ်ႈဝႃႈ ဢၼ်ႇတူဝ်ႇၼီႇဢူဝ်ႇ ၵူႇတီႇရိတ်ႉ လႆႈဢွၵ်ႇမႃးပိုၼ်ၽၢဝ်ႇပၼ်ၾၢင်ႉတိူၼ်ဝႃႈ မိူဝ်ႈလဵဝ်ၼႆႉ UN ႁူပ်ႉထူပ်းၺႃးလွင်ႈၶွင်ႉၶမ် တၢင်းၵၢၼ်ငိုၼ်း ၶႂ်ႈဝႃႈႁၢဝ်ႈႁႅင်းဝႆႉ ၵွပ်ႈပိူဝ်ႈဝႃႈ ၽူႈၶဝ်ႈၸုမ်းမၢင်မိူင်းၼႆႉ ပိူၼ်ႈၵေႃႈဢမ်ႇၸၢႆႇၵႃႈၽူႈၶဝ်ႈၸုမ်း ဢထိၵပိူင်လူင်မၼ်းၼႆႉတႄႉၵေႃႈ ဢမေႇရိၵၢၼ်ႇလႄႈတင်းၶႄႇ ဢမေႇရိၵၢၼ်ႇလႄႈၶႄႇၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်သႂ်ႇၵႃႈၽူႈၶဝ်ႈၸုမ်းၼမ်ၼႆၶႃႈဢေႃႈ။ ၵမ်းၼႆႉ ပေႃးဝႃႈ UN ဢမ်ႇၸၢင်ႈပၼ်ႇၵၢၼ်ယဝ်ႉၼႆ သမ်ႉတေၸၢင်ႈတိူဝ်ႉၶိုၵ်ႉၽူႈလႂ်ၽႂ်ၽွင်ႈလႃႇၼႆ ၼႄႈၼွၼ်းၶႃႈၼေႃႈ ၸၢင်ႈတိူဝ်ႉၶိုၵ်ႉတေႃႇလွင်ႈငမ်းယဵၼ်ၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၼႃႈတီႈပုၼ်ႈၽွၼ်းၶွင် UN ၼႆႉ ပၵ်းတႃပႂ်ႉတူၺ်းလွင်ႈငမ်းယဵၼ် လူၵ်ႈလုမ်ႈၾႃႉ သင်ၸိူဝ်ႉၼင်ႇဝႃႈ ပိုၼ်ႉတီႈလႂ် မီးလွင်ႈၶွင်ႉၶမ် မီးပၼ်ႁႃပတိၶၢတ်ႈၼႆ ပိူၼ်ႈၵေႃႈတေတိူင်ႇတေလၢတ်ႈတီႈ UN UN ၼၼ်ႉၵေႃႈတေၸတ်းႁဵတ်းပၢင်ၵုမ် ပိူဝ်ႈတႃႇတေႁႃလၢႆးတၢင်း ၵႄႈလိတ်ႈဝႃႈသင်ဝႃႈ ၸိူဝ်းၼႆႉ ၵူၼ်းဢၼ်တေယူႇဝႆႉတီႈၼႂ်းပိုၼ်ႉတီႈဢၼ်မီးပၼ်ႁႃပတိၶၢတ်ႈ ဢၼ်လူဝ်ႇတၢင်းၸွႆႈၼၼ်ႉၵေႃႈ UN ၵေႃႈတေႁႃလၢႆးတၢင်းႁႅဝ်ၵေႃႈ ၸွႆႈထႅမ်ၸွႆႈလိူဝ်ၵႂႃႇ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ သမ်ႉတေၸၢင်ႈတိူဝ်ႉၶိုၵ်ႉတေႃႇလွင်ႈႁၵ်ႉသႃလွင်ႈငမ်းယဵၼ်ၸိူင်ႉႁိုဝ်ၼႆၶႃႈ။ ၼႄႈၼွၼ်းၶႃႈ ဢၼ်ၼႆႉၵေႃႈပဵၼ်လွင်ႈတီႈလီမႆႈၸႂ်ဝႆႉၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸၢတ်ႈၸိုင်ႈလုမ်ႈၾႃႉ UN ဢၼ်ဝႃႈၼၼ်ႉၼႆ ပၵ်းတႃပႂ်ႉတူၺ်းလွင်ႈငမ်းယဵၼ် လွင်ႈၼိမ်သဝ်း ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ UN ၶဝ်ပိူၼ်ႈၵေႃႈလူတ်းယွမ်းၵႃႈၸႂ်ႉၸၢႆႇၶႃႈ ၵူႈလွင်ႈလွင်ႈႁဵတ်းၼႆၼေႃႈ ပိူဝ်ႈတႃႇ ၸဝ်ႈၼႃႈတီႈၶဝ်တေဢွၵ်ႇၶၢဝ်းတၢင်းၵႂႃႇလဵပ်ႈႁဵၼ်း ၵႂႃႇပၵ်းတႃတူၺ်းတီႈၼၼ်ႈတီႈၼႆႈၼႆၵေႃႈ ၼႄႈၼွၼ်းဝႃႈ မၼ်းၵေႃႈလူတ်းယွမ်းႁဵတ်းၸိူင်ႉၼႆၶႃႈ။ လႄႈမၢင်မိူင်းမိူင်းၼႆႉၶႃႈၼႃႇ ပိူၼ်ႈတေႁဵတ်းတေသၢင်ႈဢီႈသင်လႄႈၸိူင်ႉၼႆၼႆႉ ပိူၼ်ႈၵေႃႈဢၢၼ်းၼႃႇၵဵင်ႇၸႂ် UN ပႃးၸဵမ်လွင်ႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၵူၼ်းဝႃႈသင်ဝႃႈၸိူင်ႉၼႆႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈ UN ႁူပ်ႉထူပ်းၺႃးလွင်ႈၶွင်ႉၶမ် ဢမ်ႇၸၢင်ႈပၼ်ႇၵၢၼ်ယဝ်ႉၼႆ လွင်ႈတီႈဢၼ်ပိူၼ်ႈဢၢၼ်းၼႃႇသၢင်ႈၵိၼ်လႄႈၸိူင်ႉၼႆၵေႃႈ မၼ်းၵေႃႈဢမ်ႇပေႃးမီး ပိူၼ်ႈၵေႃႈဢမ်ႇပေႃးလူဝ်ႇဝႃႈလူဝ်ႇသၢင်ႈၵိၼ်ၽႂ်ယဝ်ႉၼႆၵေႃႈ ဢမ်ႇသင်ထုၵ်ႇၵေႃႈ ၸၢင်ႈမီးလွင်ႈႁဵတ်းႁွတ်ႈလူင်းၵႂႃႇႁေလႄႈ မၼ်းၵေႃႈ လီမႆႈၸႂ်ၼႂ်းတွၼ်ႈၶွင်လွင်ႈပူၼ်ႉပႅၼ်သုၼ်ႇလႆႈၵူၼ်းဝႃႈသင်ဝႃႈၸိူင်ႉၼႆႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၼႂ်းတွၼ်ႈၽူႈႁၢပ်ႇၵၢၼ်ၼႂ်းလုမ်းလႄႈၸိူင်ႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၶႃႈၼႃႇ UN ၼႆႉၵေႃႈ တုၵ်းယွၼ်းႁႂ်ႈၵူႈၵေႃႉၽူႈႁၢပ်ႇၵၢၼ်ၼႆႉ ပႅင်းၸႂ်ႉပႅင်းၸၢႆႇ တႄႉတႄႉဝႃႈဝႃႈၼႆဢေႃႈ။ ပေႃးဝႃႈပဵၼ်ၶိင်ႇၶၢဝ်းၵတ်း မၼ်းၵတ်းယူႇၼႆၵေႃႈ ယႃႇပေပိုတ်ႇဢႄးယဝ်ႉ။ လႄႈဢၼ်ပဵၼ်ၶူဝ်လႆလိူၼ်ႈ ႁိူၼ်းတိုၵ်ႉမၢင်တီႈမၼ်းမီးလၢႆလၢႆၸၼ်ႉ မီးၶူဝ်လႆလိူၼ်ႈၼႆၵေႃႈ လႆႈသင်ႇပိၵ်ႉဢိုတ်းဝႆႉယဝ်ႉ။ လႄႈလွင်ႈဢွၵ်ႇၶၢဝ်းတၢင်းၽူႈမီးပုၼ်ႈၽွၼ်းၶဝ်လႄႈၸိူင်ႉၼႆၵေႃႈ ပေႃးဝႃႈဢမ်ႇလမ်ႇလွင်ႈဢမ်ႇလွင်ႈယႂ်ႇၼႃႇၼႆတႄႉၵေႃႈ ဢမ်ႇလူဝ်ႇဢွၵ်ႇၶၢဝ်းတၢင်းယဝ်ႉ ပိူဝ်ႈတႃႇတေလူတ်းယွမ်းလွင်ႈဢွၵ်ႇၶၢဝ်းတၢင်းၼႆၶႃႈ။ လႄႈ မိူဝ်ႈလဵဝ်ၼႆႉၵေႃႈ ၵိုတ်းဝႆႉလွင်ႈႁပ်ႉၵူၼ်းႁဵတ်းၵၢၼ်မႂ်ႇလႄႈၸိူင်ႉၼႆၶႃႈဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈၼိုင်ႈ ဢၼ်လႆႈၵိုတ်းလႆႈယင်ႉၵႂႃႇၼႆႉ မိူၼ်ၼင်ႇပၢင်ၵုမ်ၼေႃႈ ပၢင်ၵုမ်လမ်ႇလွင်ႈ မၢင်ဢၼ်မၢင်ဢၼ်ၼႆႉၵေႃႈ လႆႈၵိုတ်းၵႂႃႇ ဢမ်ႇၼၼ်ၵေႃႈ လႆႈလူတ်းယွမ်း မိူဝ်ႈတႄႇမၼ်းတႄႉၵေႃႈ တေႁဵတ်းပၢင်ၵုမ်လူင် ၵေႃႈႁဵတ်းပဵၼ်ပၢင်ၵုမ်ပၢၼ်ၵၢင် ဢမ်ႇၼၼ်ၵေႃႈ ႁဵတ်းတၢင်းဢွၼ်ႊလၢႆႊ တႅၼ်းတၢင်ႇဢဝ် ပိူဝ်ႈတႃႇတေလူတ်းယွမ်းၵႃႈၸႂ်ႉၸၢႆႇ။ ယွၼ်ႉၵွပ်ႈပိူဝ်ႈဝႃႈ ပၢင်ၵုမ်မၢင်ပၢင်ၼႆႉၶႃႈၼေႃႈ မၼ်းလႆႈၵႂႃႇၶၢတ်ႈႁွင်ႈ ၶၢတ်ႈႁူင်း လိုဝ်ႈသဝ်းႁေႃတႄႇၼေႃႈ ၵႃႈၵိၼ်ၵႃႈယမ်ႉလႄႈၸိူင်ႉၼႆ မၼ်းလႆႈသဵင်ႈငိုၼ်းၼမ် ႁဵတ်းၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ ဢၼ်လီမႆႈၸႂ်ႁႅင်းၼႃႇၼႆတႄႉၵေႃႈ ၼႂ်းၶူင်းၵၢၼ်ဢႃႇႁႃႇရတၢင်းၵိၼ် WFP ဢမ်ႇၼၼ်ၵေႃႈ ၶူင်းၵၢၼ်ၾၢႆႇပၢႆးယူႇလီ လႄႈၸိူင်ႉၼႆၶႃႈဢေႃႈ။ ၼႂ်းပီ 2026 ၼႆႉၶႃႈၼႃႇ မၢင်မိူင်းမၢင်မိူင်း ဢၼ်တိုၵ်ႉမီးပၢင်တိုၵ်းၵၼ် ပၼ်ႁႃပတိၶၢတ်ႈၵၼ် လႄႈၸိူင်ႉၼႆ မၼ်းယင်းတိုၵ်ႉမီးယူႇ။ ပေႃးဝႃႈမီးၼႆၵေႃႈ လွင်ႈၵူၼ်းမိူင်းထူပ်းတၢင်းယၢပ်ႇ လူဝ်ႇတၢင်းၸွႆႈၼႆႉၵေႃႈ မၼ်းၵေႃႈသမ်ႉတိုၵ်ႉမီးယူႇ။ ပေႃးဝႃႈ UN ဢမ်ႇမီးယဝ်ႉ ဢမ်ႇၼၼ်ၵေႃႈ UN ဢမ်ႇမီးငိုၼ်းယဝ်ႉၼႆၵေႃႈ ၽူႈလႂ်ၽႂ်သမ်ႉတေမႃးၸွႆႈလႃႇၼႆ ဢၼ်ၼႆႉၵေႃႈပဵၼ်လွင်ႈတီႈဢၼ်လီမႆႈၸႂ်ႁႅင်းဝႆႉၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ၽဵၵ်ႈသဵတ်ႇထၵိတ်ႉတၢင်ႇဝႆႉၼႆၶႃႈ။ ၼႆႉပဵၼ်လွင်ႈတီႈလီမႆႈၸႂ်တႄႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းၸွႆႈဢၼ်လူင်းမႃးတီႈ UN ၼႆႉ မၼ်းဢမ်ႇဢေႇၶႃႈၼေႃႈ မၼ်းၼမ်ၼႃႇႁႄႉၼႆၼႃႇ။ ပေႃးဝႃႈမႃးတူၺ်းလွင်ႈၸွႆႈထႅမ်ၵူၼ်းတေႃႇၵူၼ်း ၸွႆႈထိုင်ၵၼ်ၼႆၼၼ်ႉတႄႉၵေႃႈ မိူဝ်ႈလဵဝ်ၼႆႉ ၽူႈလႂ်ၽႂ်ၵေႃႈ ၶတ်းၸႂ်ႁႂ်ႈတူဝ်ၸဝ်ႈၵဝ်ႇလွတ်ႈယူႇ ႁင်းၽႂ်ႁင်းမၼ်းယဝ်ႉ ၸိူင်ႉၼႆဢေႃႈ။ လွင်ႈၼႆႉၵေႃႈ ႁဵတ်းႁႂ်ႈႁဝ်းၶႃႈလႆႈတွၼ်ႈသွၼ်တင်းၼမ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉၶႃႈၼႃႇ ပေႃးဝႃႈႁဵတ်းၵၢၼ် UN ဢမ်ႇၼၼ်ၵေႃႈပဵၼ်ၽူႈႁပ်ႉၵၢၼ် UN ၽူႈၸွႆႈ UN ၼႆႉၼႆႉ ပိူၼ်ႈယွင်ႈဢၢမ်း ပိူၼ်ႈဢၢမ်းၶွႆၼႃႇ။ ၵွပ်ႈပိူဝ်ႈဝႃႈ လႆႈငိုၼ်းလိူၼ်လီ လႆႈငိုၼ်းလိူၼ်သုင် ႁဵတ်းၼႆၼႃႇၼေႃႈ။ ၵူၺ်းၼႃႇ မိူဝ်ႈလဵဝ်တႄႉ ထူပ်းတၢင်းယၢပ်ႇယဝ်ႉ ၸိူင်ႉၼႆဢေႃႈ။ လွင်ႈၼႆႉၵေႃႈ မၼ်းၵေႃႈ သွၼ်ႁႂ်ႈႁဝ်းၶႃႈႁူႉဝႆႉၶႃႈၼႃႇဝႃႈ ၽူႈလႂ်ၽႂ် တီႈမီးၵၢၼ်မီးငၢၼ်းႁဵတ်းၵေႃႈ ၶတ်းၸႂ် ႁၼ်ၵႃႈၶၼ်ၵၢၼ်တူဝ်ၸဝ်ႈၵဝ်ႇ ႁၵ်ႉၵၢၼ်တူဝ်ၸဝ်ႈၵဝ်ႇႁေၵေႃႈ ၶတ်းၸႂ်ႁဵတ်းၵၢၼ် ႁင်းၽႂ်ႁင်းမၼ်း။ ပေႃးဝႃႈႁဵတ်းၵၢၼ်လႆႈယဝ်ႉၵေႃႈ လႆႈငိုၼ်းမႃး၊ ပေႃးဝႃႈလႆႈငိုၼ်းမႃးၵေႃႈ ပႅင်းၵိၼ် ပႅင်းၸႂ်ႉ ပႅင်းၸၢႆႇ ႁင်းၽႂ်ႁင်းမၼ်းၶႃႈၼေႃႈ။ ငဝ်းလၢႆးလုၵ်ႈလုမ်ႈၾႃႉ မိူဝ်းၼႃႈတေပဵၼ်ႁိုဝ် ႁဝ်းၵေႃႈဢမ်ႇႁူႉ ႁဵတ်းၼႆၶႃႈၼႃႇ။ မၢင်ၵေႃႉၵေႃႈတေဝႃႈ ဢူဝ်ႈ ႁဝ်းၼႆႉ ၽူဝ်ႁဝ်းၼႆႉ ႁႃၵၢၼ် ႁဵတ်းၵၢၼ်လႆႈငိုၼ်းၼမ်ငိုၼ်းလီ ႁဝ်းၶႂ်ႈၸၢႆႇၵႃႈႁိုဝ်ၵေႃႈလႆႈၼႆ။ မိူဝ်ႈၽွင်းတီႈႁဵတ်းၵၢၼ်လႆႈငိုၼ်းၼမ်ငိုၼ်းလီၼၼ်ႉ ယဝ်ႉလူဝ်ႇလႆႈၶတ်းၸႂ်ၵဵပ်းဝႆႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢိူဝ်ႈ လုၵ်ႈလၢင်းႁဝ်းၼႆႉ ႁႃငိုၼ်းငၢႆႈ ႁႃငိုၼ်းလႆႈ ႁဵတ်းၼႆၵေႃႈ ၶႂ်ႈၸႂ်ႉၶႂ်ႈၸၢႆႇ ႁၢင်ႈၵေႃႈၸၢႆႇလူင်းၵႂႃႇၼႆ။ ဢၼ်ၼႆႉၵေႃႈ ပေႃးပဵၼ်လႆႈတႄႉၵေႃႈ ၶတ်းၸႂ်ပႅင်းၵိၼ် ပႅင်းၸႂ်ႉ ပႅင်းၸၢႆႇၶႃႈၼေႃႈ။ မိူဝ်ႈလႆႈငိုၼ်း မိူဝ်ႈငိုၼ်းၶဝ်ႈလီၼႆႉၵေႃႈ ၶတ်းၸႂ်ႁွမ်ဝႆႉ။ ပေႃးဝႃႈဝၼ်းၼိုင်ႈမႃး မီးလွင်ႈၶွင်ႉၶမ်မႃးၼႆၵေႃႈ မၼ်းၵေႃႈတေၸွႆႈထႅမ်ပၼ်လႆႈ ပေႃးတွၼ်ႈတွၼ်ႈၼိုင်ႈၼၼ်ႉၼႃႇၼေႃႈ။ ဢေႃႈၶႃႈ ထွမ်ႇယဝ်ႉ ပီႈၼွင်ႉၶႃႈ ႁၼ်ထိုင်ပိူၼ်ႈၸိူင်ႉႁိုဝ်ၽွင်ႈ ၵေႃႈလီတူၵ်းၸႂ်ၶႃႈၼေႃႈ။ UN ၶႃႈၼႃႇ ဢမ်ႇထၢင်ႇသေဢိတ်းၶႃႈၼေႃႈ ဝႃႈတေၺႃးငဝ်းလၢႆးၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉၶႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ႁဝ်းၶႃႈမႃးတူၺ်းငဝ်းလၢႆးတီႈမိူင်းၶႄႇၼႆၼေႃႈ။ ၽူႈသိုဝ်ႇၶၢဝ်ႇသွင်ၵေႃႉ ထုၵ်ႇၺႃးတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၼႂ်းလုၵ်ႈလုမ်ႈၾႃႉလူင်ၼႆႉၶႃႈၼေႃႈ လႆႈဢွၼ်ၵၼ်ဢွၵ်ႇမႃးပိုၼ်ၽၢဝ်ႇ ဢွၵ်ႇမႃးလၢတ်ႈမႃးၸႃၼၼ်ႉၼႃႇ ဝၢႆးလင်သေ ပလိၵ်ႈမိူင်းၶႄႇၶဝ် တီႉၺွပ်းၵုမ်းတူဝ် ၽူႈသိုဝ်ႇၶၢဝ်ႇသွင်ၵေႃႉ ၸိုဝ်ႈႁွင်ႉဝႃႈ လဵဝ်ႁူႉ လႄႈတင်း ဢူဝ်ႇၸိင်ႇၸဵဝ်ၶႃႈ။ တေလႆႈဝႃႈပဵၼ်ၽူႈသိုဝ်ႇၶၢဝ်ႇ ဢၼ်ၸိုဝ်ႈသဵင်ယႂ်ႇလိုဝ်းလင်။ ၸိူဝ်းၶဝ်ၼႆႉ ထုၵ်ႇၺႃးတီႉၺွပ်းၵႂႃႇ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ၽႄႈလွင်ႈၵိၼ်သူးၵိၼ်လၢပ်ႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်း ၼႆၶႃႈၼေႃႈ ၼႂ်းမူၼ်းထူၼ်း ၼႂ်းဝဵင်းလူင်ၶျေႇၶျူၼ် ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇပၵ်းတႃပႂ်ႉတူၺ်း သုၼ်ႇလႆႈသုၼ်ႇပဵၼ်ၵူၼ်း တီႈၼႂ်းမိူင်းၶႄႇၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ လဵဝ်ႁူႉ ပဵၼ်ၽူႈသိုဝ်ႇၶၢဝ်ႇ ၸိုဝ်ႈသဵင်ယႂ်ႇလိုဝ်းလင် လႄႈတင်း ဢူဝ်ႇဢိင်ႇၸဵဝ် ၼႆႉၶႃႈ ၶဝ်ၼႆႉၵေႃႈ ပဵၼ်ၵူၼ်းႁဵတ်းၵၢၼ်ၸွမ်းၵၼ် ထုၵ်ႇၺႃးၸဝ်ႈၼႃႈတီႈၶဝ် တီႉၺွပ်းၵုမ်းတူဝ် မိူဝ်ႈဝၼ်းတိတ်ႉ ဝၼ်းထီႉ 1 လိူၼ်ထူၼ်ႈ 2 ပီ 2026 တီႈပူၼ်ႉမႃးၼႆႉၼႆၶႃႈဢေႃႈ။ ဝၢႆးလင်သေ ၶႃသွင်ၵေႃႉၼႆႉၵေႃႈ ပိုၼ်ၽႄႈၵႂႃႇ ၵဵဝ်ႇလူၺ်ႈလွင်ႈၶႃႈႁၢပ်ႇၵၢၼ်ၶုၼ်ၶဝ်ၼၼ်ႉ မီးလွင်ႈၵိၼ်သူးၵိၼ်လၢပ်ႈ ဝႃႈၼႆၶႃႈ။ လဵဝ်ႁူႉ လႆႈႁၢႆတူဝ်ၵႂႃႇ မိူဝ်ႈၽွင်းတီႈတေၶိုၼ်ႈလူတ်ႉၾႆး လုၵ်ႉတီႈဝဵင်းၶျူင်ၶျိင်း ယဝ်ႉၵေႃႈ ၵႂႃႇတီႈဝဵင်းလူင်ပၵ်ႉၵိင်ႇ ပေႇၵျိၼ်းၶႃႈ။ တွၼ်ႈတႃႇ ဢူဝ်ႇဢိင်ႇၸဵဝ် ၼႆႉတႄႉၵေႃႈ ထုၵ်ႇၺႃးတီႉၺွပ်းၵုမ်းတူဝ် ၼႂ်းဝဵင်းလူင်ႁိူဝ်ႇပိူၺ်ႇ ၼႂ်းဝၼ်းလဵဝ်ၵၼ် ၼႂ်းဝၼ်းတိတ်ႉ တီႈပူၼ်ႉမႃးၼၼ်ႉၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈ ၽူႈၸၢႆးသွင်ၵေႃႉၼႆႉ ၵေႃႉဢၼ်ၸိုဝ်ႈႁွင်ႉဝႃႈ လဵဝ်ၼႆႉ ဢႃႇယုလႆႈ 50 ပီ၊ ထႅင်ႈၵေႃႉၼိုင်ႈ ဢူဝ်ႇၼႆႉသမ်ႉ ဢႃႇယုလႆႈ 34 ပီၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ တီႉၺွပ်းၵုမ်းတူဝ်ဝႆႉယဝ်ႉလႄႈ တေတွင်ႈတေထၢမ် လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ဝႃႈလူၺ်ႈတၢင်းၽိတ်း သၢင်ႈသၢၵ်ႈသေႇလၵ်းထၢၼ် ဢၼ်တူႉဢၼ်ပွမ် မိူၼ်ၼင်ႇဝႃႈ ၵၢဝ်ႇၼႄပိူၼ်ႈ သႂ်ႇႁၢႆႉပိူၼ်ႈ ႁဵတ်းၼႆ။ ပေႃးယဝ်ႉၵေႃႈ တၢင်းၽိတ်း ႁဵတ်းပၢႆးမၢၵ်ႈမီး ဢၼ်ၽိတ်းပၵ်းပိူင်မၢႆမီႈၼႆၶႃႈဢေႃႈ။ လဵဝ်ႁူႉၼႆႉ ပဵၼ်ၽူႈသိုဝ်ႇၶၢဝ်ႇ ဢၼ်ၸိုဝ်ႈသဵင်ယႂ်ႇ တီႈၼႂ်းမိူင်းၶႄႇ ၵေႃႈဝႃႈလႆႈထုၵ်ႇၺႃးတီႉၺွပ်းၵုမ်းတူဝ်မႃးယဝ်ႉ မိူဝ်ႈပီ 2013 ၼၼ်ႉ ၼႂ်းတူဝ်တၢမ်ႇတၢင်းၽိတ်း တီႈဝႃႈဝႆႉမဝ်မၢင်။ ဝၢႆးလင်သေ ၶဝ်လႆႈပိုၼ်ၽႄႈၵႂႃႇ လွင်ႈၵိၼ်သူးၵိၼ်လၢပ်ႈ လွင်ႈၶႃႈႁၢပ်ႇၵၢၼ်ၶုၼ်ၶဝ် ၵိၼ်သူးၵိၼ်လၢပ်ႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ဝၢႆးလင်သေ လွတ်ႈဢွၵ်ႇၶွၵ်ႈမႃး မိူဝ်ႈပီ 2014 ၼၼ်ႉ ၶဝ်ၼႆႉၵေႃႈ လႆႈဢွၵ်ႇမႃးႁဵတ်းသိုဝ်ႇထႅင်ႈ ပိုၼ်ၽႄႈသိုဝ်ႇၶၢဝ်ႇထႅင်ႈ ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ မီး ဢူဝ်ႇၸဵင်ႇၸိဝ်ႇၼႆႉ ပဵၼ်ၽူႈၸွႆႈၶဝ်သေၵေႃႈ ႁဵတ်းၵၢၼ်ၸွမ်းၵၼ်မႃးၼႆၶႃႈ။ တၢင်းၾၢႆႇ RSF ၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မိူဝ်ႈလဵဝ်ၼႆႉၶႃႈၼႃႇ မီးၽူႈသိုဝ်ႇၶၢဝ်ႇ ဢၼ်ထုၵ်ႇၺႃးတီႉၺွပ်းၵုမ်းတူဝ် တီႈမိူင်းၶႄႇၼႆႉ မီးယူႇမွၵ်ႈ 120 ၵေႃႉ။ ပေႃးယဝ်ႉၵေႃႈဝႃႈ မိူင်းၶႄႇၼႆႉ ပဵၼ်မိူင်းတီႈဢၼ် ၶင်ၽူႈသိုဝ်ႇၶၢဝ်ႇ ပဵၼ်ၶွၵ်ႈၶင်ၽူႈသိုဝ်ႇၶၢဝ်ႇ တီႈယႂ်ႇတီႈသုတ်းတီႈၼိုင်ႈ ၼႂ်းလုၵ်ႈလုမ်ႈၾႃႉ ႁဵတ်းၼႆဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ တၢင်းၾၢႆႇလူင်ပွင်ၸိုင်ႈၶႄႇတႄႉၵေႃႈ ဢမ်ႇပႆႇလႆႈဢွၵ်ႇမႃးလၢတ်ႈသင်။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ BBC ဢွၵ်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။